ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းၽွၼ်းၵဝ်ႇ ၶၢဝ်းယၢမ်း 8 မူင်း ထိုင် 10 မူင်း ပီပုတ်ႉထသႃႇသၼႃႇ 2568 လိူၼ် 11 ၶိုၼ်ႈ 7 ၶမ်ႈ ပီၸုလသၵ်ႉၵရႃႇၸႃႇ 1386 ၶု ပီၶရိတ်ႉ ဝၼ်းထီႉ 9 လိူၼ် 9 ပီ 2024 ၼႆႉၵေႃႈ တေလႆႈဝၼ်းယၢႆး ထမ်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ဢွၵ်ႇၵမ်းထူၼ်ႈ 11 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃဢဝ်တၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉဢဝ်တၢင်ႇၼိူဝ်ၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ်တၢင်ႇတၵ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈၼႃႇ၊ ယႃႇပေယၢၼ်းၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ တူၺ်းတီႈမၼေႃးဝိၺ်ႇၺၢၼ်ႇ ဢၼ်လႂ်တီႈမၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶတိူဝ်ႈၼၼ်ႉၵေႃႈ ႁႂ်ႈႁဝ်းတူၺ်းတီႈလူမ်း ႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း၊ ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ႁၢႆၸႂ်ၶဝ်ႈၼႆႉၵေႃႈ ႁႂ်ႈႁဝ်း ပဵၼ်ၸႃႉဝူၼ်ႉဝႃႈ ၵိူတ်ႇ၊ ႁၢႆၸႂ်ဢွၵ်ႇၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈ တၢႆ၊ ႁၢႆၸႂ်ၶဝ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈ ၵိူတ်ႇ၊ ႁၢႆၸႂ်ဢွၵ်ႇၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈ လပ်း၊ ပွင်းၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈ ၵိူတ်ႇ၊ လႅပ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈ တၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇပိင်ႇၺႃႇ တၢင်းဝူၼ်ႉၸိုဝ်ႈၸႂ်ႈ။ ႁၼ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ဢမ်ႇမီးဢၼ်လႂ်သေဢၼ် တီႈဢၼ်ဝႃႈပဵၼ်ၶွင်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈတႄႉ တင်ႈပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်း ပူၼ်ႉၶၢဝ်းယၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းမီးသင်ၽွင်ႈ တီႈဢၼ်ဝႃႈပဵၼ်ၶွင်ႁဝ်းၼၼ်ႉ။ ၵိၼ်ၶႃႈၶၢဝ်းယၢမ်း ဢသၢၵ်ႈႁဝ်းၵေႃႈယၢဝ်းမႃး တၢင်းထဝ်ႈၵေႃႈမႃးၸွမ်း တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼႆႉၵေႃႈမႃးၸွမ်း။ ယဝ်ႉၵေႃႈ ထိုင်တီႈသုတ်းထၢႆႉမႃးၼႆႉၵေႃႈ တၢင်းတၢႆၵေႃႈမႃးၸွမ်း။ လႄႈ ၵွပ်ႈပိူဝ်ႈၼၼ်လႄႈ မၼ်းမီးသင်ၽွင်ႈ တီႈဝႃႈပဵၼ်ႁဝ်း မီးႁဝ်း ဢၼ်ဝႃႈၼၼ်ႉ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉ ၶႂ်ႈႁႂ်ႈႁူႉဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း မၼ်းပဵၼ်ဢၼတ်ႉတ။ ဢၼတ်ႉတၼၼ်ႉ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း၊ ဢတ်ႉတ သမ်ႉဝႃႈပဵၼ်တူဝ်ၶွင်ႁဝ်း။ ဢၼ်ၼႆႉၵေႃႈ ႁႂ်ႈႁဝ်း ပေႃးပွင်ႇၸႅင်ႈလႅင်းသႂ်ဝႃႈ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း။ ႁဝ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ် တီႈဝႃႈႁဝ်းတေၵႂႃႇသင်ႇမၼ်းလႆႈ။ ယင်းၵေႃႈ မၼ်းပိူင်ႇမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢႆႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ ၵဵဝ်ႇဢၼ်ၼႆႉ မၼ်းပျႃးၼႄလွင်ႈတၢင်းတီႈဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ တွင်းဝႃႈ မၼ်းပဵၼ်ဢၼတ်ႉတ။ ၵေႃႈၼႆ ပေႃးယူႇယူႇမႃးၼႆ ၸႂ်ႁဝ်းၼႆႉ မၼ်းၽူင်ႉ မၼ်းပိဝ် မၼ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ယူႇၼၼ်ႉ။ မၢင်ပွၵ်ႈၼႆၵေႃႈ မၼ်းၵေႃႈဝူၼ်ႉတၢင်းလင်ပူၼ်ႉမႃး ဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈၵူၼ်းၵေႃႉၼႆႉၵေႃႉၼႃႈ ဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼႃႈ ဝူၼ်ႉလွင်ႈၵူၼ်းဝၢၼ်ႈၼႆႉဝၢၼ်ႈၼႃႈ ဝူၼ်ႉလွင်ႈၵူၼ်းမိူင်းၼႆႉမိူင်းၼႃႈ မီးမိူဝ်ႈယဝ်ႉမိူဝ်ႈ။ သုတ်ႇဢိတ်းပွၵ်ႈ။ တၢင်းလင်ပူၼ်ႉမႃးၼၼ်ႉ မၼ်းယဝ်ႉၵႂႃႇယဝ်ႉ မၼ်းဢဝ်ၶိုၼ်းလႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵုမ်ႇၵႂႃႇၸဵၼ်ႇၸႃးဝူၼ်ႉတၢင်းလင်ယူႇတိၵ်းတိၵ်းၼႆၵေႃႈ မၼ်းမိူၼ်ၼင်ႇၵူၼ်းတၢႆၼႆႉ တီႈတႄႉမၼ်းယဝ်ႉသုတ်းသဵင်ႈၵႂႃႇယဝ်ႉ မၼ်းဢဝ်ၶိုၼ်းလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးႁဝ်းၵုမ်ႇၵႂႃႇဝူၼ်ႉတၢင်းလင်ယူႇတိၵ်းတိၵ်းၼႆၵေႃႈ မိူၼ်ၼင်ႇၵူၼ်းတၢႆ။ ဢၼ်ၼႆႉၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇ။ ဢမ်ႇၸႂ်ႈဝႃႈ ႁဝ်းတေလႆႈၵႂႃႇႁႄႉႁၢပ်ႇတပ်ႉမၼ်းလႄႈ ၵႂႃႇသင်ႇမၼ်းၼႆႉ မၼ်းသင်ႇဢမ်ႇလႆႈ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇဝၢင်းၶပ်ႉ ႁဝ်းဢမ်ႇၸၢင်ႈၵႂႃႇၸီႉသင်ႇမၼ်းလႆႈ ႁဝ်းဢမ်ႇဢုပ်ႉပိူင်ႇမၼ်းလႆႈ။ ၵူၺ်းၵႃႈ ႁဝ်းဢမ်ႇဢုပ်ႉပိူင်ႇလႆႈသေတႃႉၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈမၼ်းပဵၼ်ယူႇ။ ၵေႃႈၼႆ ပေႃးဝႃႈမၼ်းၵႂႃႇဝူၼ်ႉလွင်ႈတၢင်းၼႃႈၼႆ တၢင်းၼႃႈတီႈဢၼ်တေမႃး မိူဝ်ႈၽုၵ်ႈမိူဝ်ႈႁိုဝ်းၼၼ်ႉ ပၢတ်ႈတေမႃး လိူၼ်တေမႃး ပီတေမႃး ၼၼ်ႉ ႁဝ်းၵေႃႈဢမ်ႇႁူႉလႆႈ။ မၼ်းတေပဵၼ်သင်ၵေႃႈ ဢမ်ႇပႆႇႁူႉ မိူဝ်ႈၽုၵ်ႈမႃးၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ႁဝ်းၵုမ်ႇၵႂႃႇဝူၼ်ႉလွင်ႈတၢင်းၼႃႈယူႇ တီႈတႄႉၵေႃႈ မၼ်းဢမ်ႇမီးဢၵျူဝ်းသင်တႄႉ မၼ်းမိူၼ်ႁဝ်းတိုၵ်ႉၼွၼ်းလပ်းယူႇၵူၺ်း။ ၵွပ်ႈပိူဝ်ႈထိုင်တီႈမိုၼ်းတႃမႃးၼႆၵေႃႈ မၼ်းဢမ်ႇမီးသင်ၼႃႇ ဢၼ်ႁဝ်းၵႂႃႇၸဵၼ်ႇၸႃးဝူၼ်ႉတၢင်းၼႃႈၼႆႉ မၼ်းၵေႃႈဢမ်ႇပိူင်ႇ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ၵေႃႈၼႆ မၼ်းသမ်ႉႁၼ် ဢီႈသင်ၵေႃႈဢမ်ႇဝူၼ်ႉ ဢီႈသင်ၵေႃႈဢမ်ႇတူၺ်း ဢီႈသင်ၵေႃႈဢမ်ႇမေႃၸဵၼ်ႇၸႃး။ ၵေႃႈၼႆ မၼ်းၸဵၼ်ႇၸႃးဝူၼ်ႉယူႇ ၵူၺ်းၵႃႈမၼ်းသမ်ႉဢမ်ႇႁၼ်။ ဢၼ်ၼႆႉၵေႃႈ မိူၼ်ၵူၼ်းတႃမွတ်ႇဝႃႈ ဢၼ်ႁၼ်ယူႇၵေႃႈသမ်ႉဢမ်ႇဝူၼ်ႉ ဢၼ်ဝူၼ်ႉယူႇၵေႃႈသမ်ႉဢမ်ႇႁၼ် ၸိူင်ႉၼႆ ႁွင်ႉဝႃႈပဵၼ်ၵူၼ်းတႃမွတ်ႇဝႃႈ။ ၵေႃႈၼႆ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ဢႃႈ၊ တၢင်းလင်ၵေႃႈဝူၼ်ႉ တၢင်းၼႃႈၵေႃႈဝူၼ်ႉ၊ ၵမ်းၵေႃႈဝူၼ်ႉၽွင်ႈ ဢမ်ႇဝူၼ်ႉၽွင်ႈ ႁၼ်ၽွင်ႈ ဢမ်ႇႁၼ်ၽွင်ႈ သေၼၼ်ႉၼႃႇ။ ၵွပ်ႈပိူဝ်ႈသင်ဢေႃႈ ပေႃးပဵၼ်တၢၼ်ႇၼႆႉတၢၼ်ႇၼိူဝ်ၼႆႉ ပေႃးမိူၼ်ၼင်ႇလိင်းၼၼ်ႉၼႃႇ လႅၼ်ၵိင်ႇၼိုင်ႈ ယဝ်ႉၸပ်းၵိင်ႇၼိုင်ႈ ၵိင်ႇၼိုင်ႈ ယဝ်ႉၸပ်းၵိင်ႇၼိုင်ႈ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၸိူင်ႉၼႆ ႁဝ်းပေႃးဢမ်ႇသင်ႇမၼ်းလႆႈဢၼ် မိူၼ်ၸႂ်ႁဝ်းဢၼ်ဝႃႈၼႆႉ ပေႃးဢမ်ႇမီးၼၼ်ႉၼႃႇ။ ပေႃးဝႃႈမၼ်းမီးၶေႃႈထၢမ်မႃးၼႆၵေႃႈ ၵွပ်ႈပိူဝ်ႈဝႃႈၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ မၼ်းၸင်ႇလႆႈပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႆလႄႈ ဢေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းလူး မၼ်းပဵၼ်ဢၼတ်ႉတ။ ဢၼ်ၼႆႉသွင်။ ၵမ်းၼႆႉသၢမ်မႃးၼႆ မၢင်ပွၵ်ႈ မၢင်ၼႂ် မၢင်လႂ်ၼႆၵေႃႈ တုၵ်ႉၶ ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ၶႂ်ႈႁွင်ႉ ၶႂ်ႈႁႆႈ ၸႂ်ၶီ ၸႂ်မွင်။ မၢင်ပွၵ်ႈ မၢင်ၼႂ်ၼႆၵေႃႈ ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်။ ၵူၺ်းၵႃႈ မၢင်ပွၵ်ႈ မၢင်ၼႂ်ၼႆၵေႃႈ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၸႃႉ လီလူႇလူႇ ၸႃႉလူႇလူႇ။ ပေႃးဝႃႈ ထမ်ႇမတႃႇၶွင်ၼႂ်းလူၵ်ႈလေႃးၵႃႉႁဝ်းၼႆႉၼႆၵေႃႈ ပေႃးဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ မၼ်းၵူဝ် ဢမ်ႇၶႂ်ႈၺႃး ဢမ်ႇၶႂ်ႈႁၼ် ဢမ်ႇၶႂ်ႈၺႃး။ ပေႃးဝႃႈ သုၶ မၼ်းပေႃႇမႃးၼႆ မၼ်းသမ်ႉၸူမ်းဢႃႈ၊ မီးတီႈလႂ်ၵေႃႈ ၶႂ်ႈႁႃမၼ်းၼႃႇ။ ပေႃးဝႃႈ မၼ်းႁဵတ်းလႆႈၼႆလႄႈ ၶႂ်ႈပႅၵ်ႇဢဝ်ၵႂႃႇ၊ ၶႂ်ႈၸေး မိူၼ်ၼင်ႇၸေးလုၵ်ႈဢွၼ်ႇၼႃႇ၊ ၶႂ်ႈပႅၵ်ႇၵႂႃႇ ၵူႈတီႈၵူႈၽၢႆႇဢႃႈ။ ပေႃးဝႃႈ သုၶ မၼ်းပႅၵ်ႇလႆႈ ၵွပ်ႈပိူဝ်ႈမၼ်းပဵၼ်လႆႈ။ ပေႃးဝႃႈ ဢုပဵၵ်ႉၶႃႇ ပေႃႇၵိူတ်ႇၶိုၼ်ႈမႃးၼႆ သမ်ႉၶႂ်ႈၶၢၼ်ႉၼႃႇ။ ၵမ်းၼႆႉ ဢၼ်ၼမ်ထမ်ႇမတႃႇ ၶွင်လူၵ်ႈလေႃးၵႃႉၼၼ်ႉ မၼ်းပဵၼ်သင်ၼႆ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၵူဝ်မၼ်း။ သုၶ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ဢုပဵၵ်ႉၶႃႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၶၢၼ်ႉ။ မၼ်းဝႃႈလႆႈ မၼ်းပဵၼ်ဢၼတ်ႉတ။ တီႈတႄႉမႃး ဢၼ်ဝႃႈမႃးတင်းသဵင်ႈၼၼ်ႉၵေႃႈ ၶႂ်ႈႁႂ်ႈႁဝ်းႁူႉဝႃႈ တင်ႈတႄႇၸဵတ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ပေႃးႁဝ်းႁူႉဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းယဝ်ႉၼႆၵေႃႈ ႁဝ်းၵေႃႈဢမ်ႇႁၵ်ႉတူဝ်ၵူဝ်တၢႆ။ မိူၼ်ႁဝ်းၼင်ႈတြႃးၼႆႉၼႆၵေႃႈ ၼႂ်းၶၢဝ်းတၢင်း ဢၶိင်ႇဝေးလႃး 2 ၸူဝ်ႈမူင်း 2 ၼႃႇရီႇၼႆႉၼႆၵေႃႈ ႁဝ်းၵေႃႈတေဢမ်ႇၽိုၼ်ႉ။ ဢၼ်ႁဝ်းၽိုၼ်ႉၼႆႉၵေႃႈ ပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်းၼၼ်ႉၼႃႇ။ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼႆၵေႃႈ သမ်ႉၵူဝ်ၸဵပ်း ၵူဝ်ၵူၼ်ႈ ၵူဝ်ၶိုၼ်ႈၼႆ ၽိုၼ်ႉၵႂႃႇၽိုၼ်ႉမႃးၼၼ်ႉၼႃႇ။ ပေႃးႁူႉဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇၵူဝ်။ တၢၼ်ႇတေၽိုၼ်ႉၼမ်ၵေႃႈ ၽိုၼ်ႉၵႄႇ၊ တၢၼ်ႇတေၽိုၼ်ႉၵႄႇၵေႃႈ မၼ်းၽိုၼ်ႉၼၼ်ႉၼႃႇ။ ပေႃးမၼ်းႁူႉလႄႈ ဢမ်ႇႁူႉၼႆႉ မၼ်းပိူင်ႇၵၼ်။ ၸင်ႇဝႃႈ ပေႃးႁဝ်းဢမ်ႇႁူႉၼၼ်ႉ ႁဝ်းႁဵတ်းသင်ၵေႃႈ ၽိတ်းယူႇတိၵ်းတိၵ်းဢႃႈ။ ပေႃးဝႃႈႁဝ်းႁူႉၼႆ ႁဝ်းႁဵတ်းၼႆ မၼ်းၽိတ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈ။ ပေႃးႁဝ်းႁူႉဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆၵေႃႈ ႁဝ်းၵေႃႈတေဢမ်ႇၵူဝ်တၢႆဢႃႈ။ ပေႃးႁဵတ်းၵၢၼ်လီ ႁဵတ်းၵၢၼ်တြႃးၼႆႉ မၼ်းၶႂ်ႈတၢႆၵေႃႈ ပွႆႇမၼ်းတၢႆ၊ မၼ်းၶႂ်ႈၶၢတ်ႇ ပွႆႇမၼ်းၶၢတ်ႇဢႃႈ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်ဢမ်ႇလုၵ်ႉ ၵဝ်ဢမ်ႇၶိုၼ်ႈ ၵဝ်ဢမ်ႇၼိုင် ၵဝ်ဢမ်ႇတူင်ႉ။ ဢၼ်ၼႆႉၵေႃႈ မၼ်းတေႁူႉတေပွင်ႇမႃး။ ၵမ်းၼႆႉ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း မၼ်းၶဝ်ႈမႃးယဝ်ႉၼႆၵေႃႈ ႁဝ်းၵေႃႈဢမ်ႇတိတ်းမၼ်းၼႃႇ။ ၵမ်းၼႆႉ မိူဝ်ႈၵူႈပွၵ်ႈ ပေႃးႁဝ်းဢမ်ႇႁူႉၼႆ ႁဝ်းၸိူၵ်ႈမၼ်းလူး ႁဝ်းတိတ်းမၼ်းၼႃႇ။ ႁဝ်းၸိူၵ်ႈမၼ်းၵေႃႈ မၼ်းယူႇၸွမ်းႁဝ်းႁိုင်လူး။ တုၵ်ႉၶၼႆႉ မိူဝ်ႈၵူႈပွၵ်ႈၼႆႉ မိူဝ်ႈႁဝ်းဢမ်ႇႁူႉၼႆႉ ႁဝ်းၵူဝ်မၼ်းလူး။ ပေႃးႁဝ်းႁူႉမႃးၼႆၵေႃႈ ႁဝ်းဢမ်ႇၵူဝ်မၼ်းၼၼ်ႉၼႃႇ။ ပေႃးႁဝ်းဢမ်ႇၵူဝ် မၼ်းၵေႃႈႁၢႆယူႇၼၼ်ႉၵေႃႈ မၼ်းပဵၼ်ၸိူင်ႉၼၼ်ၵႃႈ။ တုၵ်ႉၶလူလူ သုၶလူလူၼၼ်ႉၼႆႉ ႁဝ်းသမ်ႉၶႂ်ႈၶၢၼ်ႉမႃးလူး။ မိူဝ်ႈႁဝ်းဢမ်ႇႁူႉၼႆႉ ႁဝ်းၵေႃႈၶၢၼ်ႉ၊ ထိုင်တီႈႁဝ်းႁူႉမႃး ႁဝ်းၵေႃႈဢမ်ႇၶၢၼ်ႉၼၼ်ႉၼႃႇ၊ ႁဝ်းၵေႃႈမေႃတူၺ်းၵႂႃႇၼႆၵေႃႈ မၼ်းၵေႃႈႁၢႆၵႂႃႇၼၼ်ႉၼႃႇ။ တုၵ်ႉၶၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ပဵၼ်ဢၼတ်ႉတ။ သုၶၼၼ်ႉၼႆၵေႃႈ မၼ်းဢမ်ႇၸႂ်ႈပဵၼ်ၶွင်ႁဝ်းတႄႉ ပဵၼ်ဢၼတ်ႉတ။ ဢုပဵၵ်ႉၶႃၼၼ်ႉၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆယဝ်ႉၼႆၵေႃႈ ႁဝ်းၵေႃႈမေႃၸုၼ်ႉၽႃႇဝၢင်းၼႆႉ။ ၸွင်ႇဝႃႈ ၵၢၼ်တီႈဢၼ်ႁဝ်းလႆႈမႃး ယၢၵ်ႈတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပေႃးဢဝ်ၼႂ်းတြႃးဝႃႈ တေႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼႆႉ။ ဢၼ်ႁဝ်းတူၺ်းတူဝ် ႁႂ်ႈႁၼ်တူဝ်၊ တူၺ်းတူဝ် ႁႂ်ႈႁၼ်ၼႂ်းတူဝ်၊ တူၺ်းၸႂ် ႁႂ်ႈႁၼ်ၼႂ်းၸႂ်၊ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း၊ တူၺ်းထမ်း ႁႂ်ႈႁၼ်ၼႂ်းထမ်း။ မိူၼ်ၼင်ႇႁဝ်းမႃးၼင်ႈလပ်းတႃယဝ်ႉၵေႃႈ ယၢၵ်ႈတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၼ်းမီးသင်ၽွင်ႈၼႆၼႃႇ ပိူၼ်ႈဝႃႈ တူၺ်းတူဝ်ႁႂ်ႈႁၼ်ၼႂ်းတူဝ်ၼၼ်ႉၼႃႇ။ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်း ဝူၼ်ႉၽိတ်းဝႆႉဝႃႈ မၼ်းပဵၼ်တူဝ်ၶွင်ႁဝ်းၼၼ်ႉ မၼ်းမီးတႄႉႁႃႉ ဢမ်ႇမီးႁႃႉ ၶွင်ႁဝ်း တူၺ်းတူဝ်ႁၼ်ၼႂ်းတူဝ်။ ပေႃးၼင်ႈလပ်းတႃၵႂႃႇၼႆႉ မၼ်းႁၼ်သင်ၼႆႉ မၼ်းႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်ႇ သၢၼ်ႇ သၼ်ႇ ဝႆ ၶူမ်း တႆႇ မႆႈ မႆႈ ၵတ်း ၵတ်း ႁွၼ်ႉ ႁွၼ်ႉ ၼၵ်း ၶႅင် ဢူၼ်ႇ ဢွၼ်ႇ ၸိုမ်း ယွတ်ႈ ၵိူတ်ႇ လပ်း ပဵၼ် လူႉ ၸိူင်ႉၼႆ။ မၼ်းမီးသင်တႄႉၵေႃႈ ပေႃးႁဝ်းၼင်ႈလပ်းတႃတူၺ်းၼႆႉ မီးလိူဝ်သေဝႃႈ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်ႇ သၢၼ်ႇ ၼႆႉၼႃႇ ဢၼ်မီး တူဝ်ႁဝ်းဢၼ်ဝႃႈၼႆႉ မၼ်းမီးလူး။ ပေႃးဝႃႈမၼ်းမီးတူဝ်ႁဝ်းၼႆႉ ပိူၼ်ႈသမ်ႉႁွင်ႉဝႃႈပဵၼ်သင်ၼႃႇ၊ ပိူၼ်ႈႁွင်ႉဝႃႈပဵၼ်ရုပ်ႈဝႃႈ ပဵၼ်ရုပ်ႈဝႃႈ။ ရုပ်ႈၼၼ်ႉမၼ်းပဵၼ်သင်၊ ပိူၼ်ႈႁွင်ႉဝႃႈ ရုပ်ႈပထမ်းၼၼ်ႉၼႃႇ။ ရုပ်ႈပထမ်းၼၼ်ႉ သမ်ႉပဵၼ်ၸိူင်ႉႁိုဝ်ၼႆ ရုပ်ႈပထမ်းမၼ်းဝႃႈၼႆႉ မၼ်းၵိူတ်ႇၵိူတ်ႇလပ်းလပ်း ၵိူတ်ႇၵိူတ်ႇလပ်းလပ်း သိုပ်ႇပဵၼ်သိုပ်ႇလူႉ ၵိူတ်ႇၵိူတ်ႇလပ်းလပ်း ဢဝ်တီႈတီႈၵွၼ်ႇ။ ဢမ်ႇၸႂ်ႈဝႃႈၸဵပ်းၼႆႉ မၼ်းတေမီးပဵၼ်ၶိုၵ်ႉ၊ ဢမ်ႇၸႂ်ႈဝႃႈၸဵပ်းၼႆႉ မၼ်းတေမီးပဵၼ်သွၵ်ႇ၊ ဢမ်ႇၸႂ်ႈဝႃႈၸဵပ်းၼႆႉ မၼ်းတေမီးပဵၼ်ဝႃး၊ ဢမ်ႇၸႂ်ႈဝႃႈၸဵပ်းၼႆႉ မၼ်းတေမီးပဵၼ်လၵ်း ပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉ မၼ်းၵိူတ်ႇၵိူတ်ႇလပ်းလပ်း ၵိူတ်ႇၵိူတ်ႇလပ်းလပ်း ဢဝ်တီႈတီႈၵွၼ်ႇ။ ပိူၼ်ႈႁွင်ႉဝႃႈ မၼ်းပဵၼ်သၽႃႇဝရုပ်ႈၼႃႇ။ တူဝ်ႁဝ်းဢၼ်ဝႃႈတႄႉ မၼ်းမီး၊ ပိူၼ်ႈႁွင်ႉဝႃႈ တူၺ်းတူဝ်ႁၼ်ၼႂ်းတူဝ်။ ပေႃးႁၼ်ၼႂ်းတူဝ်ယဝ်ႉ ႁႂ်ႈႁူႉဝႃႈ ဢၼ်ၼႂ်းတူဝ်သမ်ႉမႃးမီးတူဝ်ထႅင်ႈၵမ်းၼိုင်ႈ။ ပေႃးႁၼ်ၼႂ်းတူဝ်ႁဝ်းယဝ်ႉၼႆၵေႃႈ ဢၼ်မီးတူဝ်သမ်ႉမီးထႅင်ႈၵမ်း။ ဢၼ်တီႈမၼ်းမီးလွင်ႈတၢင်းယုမ်ႇဝႆႉဝႃႈ ယုမ်ႇၽိတ်းဝႆႉဝႃႈ မီးတူဝ်ၵဝ်ဢိူဝ်ႈ မီးႁူဝ်ၵဝ်ဢိူဝ်ႈ မီးၶႃၵဝ်ဢိူဝ်ႈ မီးမိုဝ်းၵဝ်ဢိူဝ်ႈ ဢၼ်ၼၼ်ႉ သမ်ႉတေလႆႈဢွၵ်ႇထႅင်ႈၵမ်း။ ႁူဝ်ၵေႃႈဢမ်ႇမီး၊ ၶႃၼၼ်ႉၵေႃႈဢမ်ႇမီး၊ မိုဝ်းၼၼ်ႉၵေႃႈဢမ်ႇမီး၊ တူဝ်ၼၼ်ႉၵေႃႈဢမ်ႇမီး၊ ဢႅဝ်ၼၼ်ႉၵေႃႈဢမ်ႇမီး၊ မၼ်းပဵၼ်ဢၼတ်ႉတ။ ပေႃးဝႃႈမၼ်းမီးႁူဝ် မီးၶႃ မီးမိုဝ်း မီးတူဝ်ၼႆၼႆႉ မၼ်းလူဝ်ႇၸဵပ်း လူဝ်ႇၵူၼ်ႈ လူဝ်ႇၶိုၼ်ႈ၊ မၼ်းလူဝ်ႇႁၢင်ႈလီႁၢင်ႈငၢမ်းယူႇ။ ယႃႇပေႁႂ်ႈမၼ်းမီးလွင်ႈတၢင်းထဝ်ႈတၢင်းပဵၼ်သင်၊ ယႃႇပေႁႂ်ႈမၼ်းမီးလွင်ႈတၢင်းတၢႆသင်ၼႆ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးတူဝ် ဢမ်ႇမီးမိုဝ်း ဢမ်ႇမီးၶႃ ဢမ်ႇမီးႁူဝ် ဢမ်ႇမီးၵူၼ်ႈ၊ မၼ်းပဵၼ်ဢၼတ်ႉတ။ တူၺ်းတူဝ် ႁၼ်ၼႂ်းတူဝ်၊ ႁၼ်ၼႂ်းတူဝ်ယဝ်ႉ ႁႂ်ႈႁူႉဝႃႈ ဢၼ်ၼႂ်းတူဝ်ၼႆႉ မၼ်းသမ်ႉမီးတူဝ်ထႅင်ႈၵမ်းၼိုင်ႈ။ ပေႃးဝႃႈမၼ်းမီးတူဝ်ယဝ်ႉၼႆၵေႃႈ ႁဝ်းဢဝ်ဢၼ်မီးတူဝ်ၼၼ်ႉဢွၵ်ႇ။ ၼႆႉႁွင်ႉဝႃႈပဵၼ် ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ၼႆႉ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆႉၼႃႇ၊ တူၺ်းၸႂ် ႁၼ်ၼႂ်းၸႂ်ၼၼ်ႉၼႃႇ။ ပေႃးဝႃႈမၼ်းၸဵပ်း သႅပ်ႇ တူင်ႉ တွတ်ႇ ၼဵတ်ႇ သၢၼ်ႇ သၼ်ႇ ဝႆ ၶူမ်း တႆႇ မႃးယဝ်ႉၼႆၼႆႉ ၸႂ်ၼႆႉ မၼ်းတေၶၢၼ်ၸႂ်၊ မၼ်းတေတုၵ်ႉၶၸႂ်။ ဢၼ်ႁူႉၸၵ်းဝႃႈမၼ်းၸဵပ်း သႅပ်ႇ ၵႅၼ်ႇ တူင်ႉ တွတ်ႇၼႆႉ မၼ်းပဵၼ်ၸႂ်လူး၊ ဢၼ်ႁၼ်ၼႆႉ မၼ်းပဵၼ်ရုပ်ႈၼႃႇ၊ ဢၼ်မၼ်းႁူႉၼႆႉ မၼ်းပဵၼ်ၸႂ်လူး၊ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ၸိူဝ်းၼၼ်ႉ။ ၸွင်ႇဝႃႈ တူၺ်းၸႂ် ႁၼ်ၼႂ်းၸႂ်ၼၼ်ႉၼႃႇ၊ ၸႂ်ၸဵပ်း ၸႂ်သႅပ်ႇ ၸႂ်မႆႈ ၸႂ်ၵႅၼ်ႇ ၸႂ်ၵပ်းၼႃႇ၊ ၸႂ်ၼၼ်ႉၵေႃႈ မၼ်းမီး၊ ဢၼ်မီးၸႂ်ၼၼ်ႉၵေႃႈ မၼ်းမီး။ ယႃႇပေဝႃႈၸႂ်ၵေႃႈ တူၺ်းၸႂ် ႁၼ်ၼႂ်းၸႂ်၊ ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ။ ပေႃးမၼ်းမီးၸႂ် မၼ်းပဵၼ်သင်ၼႆ ၵေႃႈႁွင်ႉဝႃႈပဵၼ်ၼႃႇမထမ်း။ ၼႃႇမထမ်းသမ်ႉပဵၼ်သင်၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်ႇသၢၼ်ႇ သၼ်ႇဝႆ ၵူမ်ႈတႆႇၼႆႉ ပဵၼ်ထၢတ်ႈလူမ်း၊ ဢၼ်ႁွၼ်ႉမႆႈ ဢၼ်ဢုၼ်ႇၼၢဝ်ၼၼ်ႉ ပဵၼ်ထၢတ်ႈၾႆး၊ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼၼ်ႉ ပဵၼ်ထၢတ်ႈလိၼ်၊ ဢၼ်ၵိူတ်ႇလပ်း ဢၼ်ၸိုမ်းယွတ်ႈ ဢၼ်ပဵၼ်လုၵ်ႈ ဢၼ်ၸပ်းၸပ်းယႂ်ႇယႂ်ႇၼၼ်ႉ ပဵၼ်သင်၊ ပဵၼ်ထၢတ်ႈၼမ်ႉ။ ၼႆႉႁွင်ႉပဵၼ်ၼႃႇမထမ်ႇ။ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ။ ၸႂ်ႁဝ်းဝႃႈ ဢၼ်ဝႃႈၼၼ်ႉ မၼ်းဢမ်ႇမီး။ ဢၼ်ၼႆႉ တူၺ်းၸႂ် ႁၼ်ၼႂ်းၸႂ် ယဝ်ႉၵေႃႈ ႁူႉဝႃႈ ဢၼ်တီႈမၼ်းယုမ်ႇဝႃႈ မီးၸႂ်ၼၼ်ႉၵေႃႈ ပေႃးႁၼ်ဝႃႈ မၼ်းမီးၸႂ်ယဝ်ႉၼႆၵေႃႈ ဢဝ်ဢၼ်မီးၸႂ်ၼၼ်ႉဢွၵ်ႇ။ ၸႂ်ၼၼ်ႉၵေႃႈ မၼ်းဢမ်ႇမီး၊ မၼ်းပဵၼ်ဢၼတ်ႉတ။ မၼ်းဢမ်ႇမီးၸႂ်တႄႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉသွင်။ ၵေႃႈၼႆ သၢမ်မႃးၼႆ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉ တူၺ်းၸဵပ်း ႁၼ်ၼႂ်းၸဵပ်းဢႃႉ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်ႇသၢၼ်ႇယူႇၸိူဝ်းၼၼ်ႉ မၼ်းပဵၼ်သင်ၼႆ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်ႇသၢၼ်ႇ။ ပဵၼ်ၵဝ်ၸဵပ်းၼႃႇ၊ ပဵၼ်ၽႂ်ၸဵပ်း၊ ပဵၼ်ၶႃၵဝ်ၸဵပ်းၼႃႇ၊ ႁူဝ်ၵဝ်ၸဵပ်း၊ မိုဝ်းၵဝ်ၸဵပ်း၊ တူဝ်ၵဝ်ၸဵပ်း၊ ၸႂ်ၵဝ်ၸဵပ်းၼႃႇ။ တူၺ်းၸဵပ်း ႁၼ်ၼႂ်းၸဵပ်း၊ တူၺ်းဝေႇတၼႃႇ ႁၼ်ၼႂ်းဝေႇတၼႃႇၼႃႇ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်၊ ၵဝ်ၼႆႉၵေႃႈ မၼ်းဢမ်ႇၸႂ်ႈၸဵပ်း။ မၼ်းပဵၼ်ဝေႇတၼႃႇ ႁွင်ႉဝႃႈပဵၼ်ဝေႇတၼႃႇထၢတ်ႈ၊ မၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈ ၼၢမ်ႇထၢတ်ႈ၊ ပိူၼ်ႈႁွင်ႉဝႃႈ ပိုင်ႈဢိင်လိူဝ်သေ ရူႇပထမ်းလႄႈ ၼႃႇမထမ်း။ ၼႂ်းရူႇပထမ်းလႄႈ ၼႃႇမထမ်းၼၼ်ႉ မၼ်းသိုပ်ႇပဵၼ်သိုပ်ႇလု မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ။ ၼႂ်းရူႇပထမ်းလႄႈ ၼႃႇမထမ်းၼၼ်ႉ ၵေႃႈၼႂ်းဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉၼႆႉ တူၺ်းၸဵပ်း ႁၼ်ၼႂ်းၸဵပ်း။ ပေႃးႁၼ်ယဝ်ႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ ၵဝ်ၼႆႉၵေႃႈ ဢမ်ႇၸႂ်ႈၸဵပ်း။ တူၺ်းတီႈမၼ်းမီးၸဵပ်းထႅင်ႈၵမ်းၼိုင်ႈ၊ မီးၸဵပ်းၵဝ်ဢေႃႈ၊ မီးတုၵ်ႉၶၶွင်ၵဝ်ဢေႃႈ၊ မီးသႅပ်ႇမီးၵႅၼ်ႇဢေႃႈ ၼႆ။ ဢၼ်မီးၸဵပ်းဢၼ်ဝႃႈၼႆႉ မၼ်းဢမ်ႇမီး၊ ဢၼ်ၸဵပ်းၼႆႉ မၼ်းဢမ်ႇမီး၊ ဢၼ်ၵႅၼ်ႇၼႆႉ မၼ်းဢမ်ႇမီး၊ မၼ်းပဵၼ်ဢၼတ်ႉတ။ ဢမ်ႇပိူင်ႇၽွင်းငမ်းလႆႈ ပဵၼ်ဢၼတ်ႉတ။ ဢၼ်ႁဝ်းမေႃႁၼ် ဢဝ်ဢၼ်မၼ်းယုမ်ႇယမ်ဝႆႉလိုၵ်ႉလိုၵ်ႉဝႃႈ မၼ်းမီးၸဵပ်း မၼ်းမီးၸႂ် မၼ်းမီးတူဝ် ဢၼ်ဝႃႈၼၼ်ႉ ဢဝ်ဢၼ်မီးၸိူဝ်းၼႆႉဢွၵ်ႇသဵင်ႈသဵင်ႈ။ ဢၼ်တီႈမၼ်းယုမ်ႇဝႃႈမၼ်းမီးၼၼ်ႉၼႃႇ မၼ်းပဵၼ်မိတ်ႉသႃႇတိတ်ႉထိ။ ဢၼ်တီႈမၼ်းၶႂ်ႈမိူၼ်ၸႂ်မၼ်းၼၼ်ႉ မၼ်းပဵၼ်မိတ်ႉသႃႇသင်ႇၵပ်ႉပ။ ၼင်ႇႁိုဝ်လႄႈ မၼ်းတေဢမ်ႇႁၼ်ၽိတ်းဝူၼ်ႉၽိတ်း ဝၢင်းၽိတ်းၼၼ်ႉၼႆၵေႃႈ ႁဝ်းမေႃၸုၼ်ႉမေႃၽႃႇဝၢင်းဝႃႈ မၼ်းဢမ်ႇၸႂ်ႈတူဝ်ၵဝ်၊ မၼ်းဢမ်ႇၸႂ်ႈၸႂ်ၵဝ်၊ မၼ်းဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈဢမ်ႇၸႂ်ႈ၊ ၸႂ်ၼႆႉၵေႃႈဢမ်ႇၸႂ်ႈ၊ ၸဵပ်းၼၼ်ႉၵေႃႈဢမ်ႇၸႂ်ႈ၊ မၼ်းပဵၼ်ဢၼတ်ႉတ။ ၵေႃႈၼႂ်းထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ မၼ်းမႃးႁူပ်ႉၸူးႁူဝ်ဝႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ ၸဵပ်းၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်။ တူဝ်ၼႆႉၵေႃႈဢမ်ႇမီး၊ ၸႂ်ၼႆႉၵေႃႈဢမ်ႇမီး၊ ၸဵပ်းၼႆႉၵေႃႈဢမ်ႇမီး။ မၼ်းမႃးယဝ်ႉတီႈဝႃႈ ဢမ်ႇၸႂ်ႈတူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ပိူၼ်ႈႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼႃႇ၊ တူၺ်းထမ်းႁၼ်ၼႂ်းထမ်း။ တူၺ်းထမ်းႁၼ်ၼႂ်းထမ်းၼႆၵေႃႈ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်း၊ မၼ်းဢမ်ႇၸႂ်ႈၸႂ်ႁဝ်း၊ မၼ်းဢမ်ႇၸႂ်ႈၸဵပ်းႁဝ်း။ ဢၼ်တီႈဝႃႈမၼ်းမီး ႁႂ်ႈႁၼ်ၼႂ်းထမ်းယဝ်ႉ ႁႂ်ႈႁူႉဢၼ်မၼ်းမီးထမ်း။ မၼ်းဢမ်ႇမီးၸဵပ်း၊ မၼ်းဢမ်ႇမီးတူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ၵူၺ်းၵႃႈ မၼ်းမီးထမ်း။ ထမ်းမၼ်းဝႃႈၼၼ်ႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်း၊ ဢမ်ႇၸႂ်ႈၸႂ်ၶွင်ႁဝ်း၊ မၼ်းဢမ်ႇၸႂ်ႈၸဵပ်းၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း။ ႁဝ်းယၢမ်ႈႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ မၼ်းပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်ႈၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။